လႃႈသူၼႆႉ ၶႅဝ်ႈလီဢွၼ်ႇလီၼႃႇ ၵိူတ်ႇတႃႇပဵၼ်ၸူႉႁဝ်းၼႆႉ။ ႁိူဝ်ႉ မႂ်းလႃႈ လူမ်းၵေႃႈလႆႈ တီႈပိူၼ်ႈဢုပ်ႇၵၼ် တီႈပိူၼ်ႈၵဝ်းၵၼ်ၵေႃႈ ဢမ်ႇၸႂ်ႈ မႂ်းမဵဝ်းၵေႃႈ ဢမ်ႇၸႂ်ႈ မႃးၵဝ်းၵၼ်ၸွမ်းတၢင်းၼႆႉၼႆႉ။ ဢႃးလူၺ်း မဵဝ်းဢမ်ႇၸႂ်ႈလႄႈ ၸိူင်ႉၼႆၼႄႇ။ ဢၢႆႈ မႂ်းမဵဝ်း ဢေႃႈ ၵၼ်တေႃး ၵၼ်တေႃး ဢၢႆႈၶႃႈ ႁဵတ်းလဵၼ်ႈၼႆၶႃႈ ၶႃႈယဝ်ႉလဵၼ်ႈၼႆၶႃႈၼႄႇ ၶႃႈယဝ်ႉလဵၼ်ႈၵူၺ်း။ မၼ်းလႆႈတင်ႈၸႂ်ၶႃႈလႄႈ ဢမ်ႇပဵၼ်သင် ဢမ်ႇပဵၼ်သင် ပေႃးၼႆၵေႃႈ ယဝ်ႉလဵၼ်ႈၼႆႉ မေႃႈ ပၢပ်ႇ မႂ်းလႃႈ ယဝ်ႉလဵၼ်ႈၼႆႉ ၸၢတ်ႈၼႃႇ မႂ်း ဢၢႆႈၵေႃႈၼႆႉ တီႈပိူၼ်ႈၵဝ်းၵၼ်ၵေႃႈ ဢမ်ႇၸႂ်ႈ မေႃႈ မႃးၵဝ်းၸွမ်းတၢင်းလႄႈၼႆႉ။ လႅၼ်ႈမႃးလႄႈ ဢၢႆႈ လႅၼ်ႈမႃးလႄႈ ဢၢႆႈၸွႆႉ ဢၢႆႈ လႅၼ်ႈ လႅၼ်ႈမႃးလႄႈ လႅၼ်ႈမႃးဝႆးဝႆး။ ဢၢႆႈၸွႆႉၵေႃႈ လႅၼ်ႈလူင်းမႃး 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 မႃးၵျွၵ်ႉၶဝ်ႈၼႂ်းၵူၺ်ယုၵ်ႉယၵ်ႉၼႆႉဝႃႈႁေး။ ဢႃးလူဝ်း ၵူၺ်ယုၵ်ႉယၵ်ႉၼႆႉၵေႃႈ ၽိုတ်ႇဝႆႉႁူဝ် ဢႃးလူဝ်း ႁၢႆတူဝ်ပဵၼ်ၼႆမႃး။ ၵူၺ်ယုၵ်ႉယၵ်ႉဢီႈသင်ၼႆႉဢႃႈ မေႃႁၢႆတူဝ်လႃႇၼႆႉ ဢမ်ႇၸႂ်ႈလၢႆးယဝ်ႉၵေႃႈ ႁၼ်မိူင်းၶဝ်ႈလီလီၼႆႉ ဢႃႈ ၽီလွၵ်ႇယဝ်ႉၼႆမႃး။ ဢၢႆႈၵွမ်ႉၵေႃႈ ၶူမ်မၢင်ဝႆႉ ဢႃးလူဝ်း ၶႂ်ႈၸႂ်ဝႆႉငေႃႈၼႆႉ။ ၵူၺ်ယုၵ်ႉယၵ်ႉၶႃႈၼႆႉ ၸႂ်လႆႈၼႆၼေႃႈ ဢၢႆႈၸွႆႉၼေႃႈ ဢၢႆႈၸွႆႉ ဢွၵ်ႇမႃးလႄႈ ဢႃးလူဝ်း ၵေႃႈဝၢင်းမႃး မၼ်းလိုၼ်းၸႂ်လႆႈ ဢၢႆႈ မၼ်းလိုၼ်းၶိုၵ်ႉၶႅမ်ႉပႃးမိူဝ်းဢၼ် ဢၢႆႈ ႁဵတ်းၼႆၵေႃႈ ဢွၵ်ႇမႃး ဢွၵ်ႇမႃး ထိုင်ၵမ်းၵဝ်ဝႆႉၵေႃႈမႃး ၺႃးၵမ်းၵဝ်ယဝ်ႉမႃး မႃး ၵႂႃႇ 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 ၵေႃႈလႆႈႁူမ်ႇမႆႈၵမ်းမႃး မႆႈၵႂႃႇ မႃးႁႃပၢင်ႇၺႃးၽႂ်ၵႂႃႇလႃႈ ဢၢႆႈၸွႆႉၵေႃႈဝႃႈၼႆ ဢၢႆႈၵူမ်ႈၵေႃႈ ဢမ်ႇသူၼ်ႁူသူၼ်ၸႂ် ႁႂ်ႈပႆယုပ်ႈယိူဝ်ႉယုပ်ႈယိူဝ်ႉဢေႃႈ။ ဢၢႆႈၸွႆႉၵေႃႈ လႅတ်းၼႃႇ လၵ်ႉဢဝ်ၽႅၼ်ႇမၼ်းသေ ဢွၵ်ႇပႅတ်ႈဝႃႈႁေး ဢႃးလူဝ်း ဢၼ်ႁၢႆတူဝ်လႆႈၼႆႉ မၼ်းပဵၼ်ၽႅၼ်ႇၼႆၵေႃႈလူးၼႆႉ။ ဢၢႆႈၸွႆႉၵေႃႈဝႃႈၼႆ လၵ်ႉဢဝ်မႃးသႂ်ႇဝႆႉၼႂ်းထူင်ၼႆႉ ႁၵ်းလင်ဢၢႆႈၵူမ်ႈဝႃႈႁေး ဢၢႆႈၵူမ်ႈၵေႃႈ ဢမ်ႇပႆႇႁူႉဝႃႈ ပႆလူင်းမႃး ပႆလူင်းမႃး မႃးပပ်ႉငႅပ်ႈဢၼ်ၼႆႉ ပပ်ႉ ပပ်ႉငႅပ်ႈဢၼ်ၼႆႉထႅင်ႈ ပပ်ႉ လမ်းမႃးလႄႈ ဢၢႆႈပေႃးၶိုၵ်ႉၵျႃႉၵေႃႈ ဝႃႈၼႆလႄႈ ဢၢႆႈၶႃသွင်ၵေႃႉၼႆႉၵေႃႈ လမ်းႁႆႈပၼ်ဢၢႆႈၵူမ်ႈယဝ်ႉဝႃႈႁေး။ ဢႃးလူဝ်း ဢၢႆႈၵူမ်ႈၵေႃႈ လႅၼ်ႈလူင်းမႃး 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 ၵျွၵ်ႉသႂ်ႇၼႂ်းၵူၺ်ယုၵ်ႉယၵ်ႉၼႃႇ။ ဢၢႆႈၸွႆႉလႆႈယုမ်ႉပိူဝ်ႈႁေး ႁၵ်းလင်တႆးၵေႃႉလူး ႁူဝ်း ႁၢႆတူဝ်လႆႈလူးၼေႃႈ။ ဢၢႆႈၸွႆႉဢဝ်ၽႅၼ်ႇဢွၵ်ႇပႅတ်ႈလူး ဢၢႆႈၵူမ်ႈၺႃးၵိၼ်ၶၼ်မၼ်း ၺႃးဢၢႆႈလၢႆးသႂ်သွင်ၵေႃႉၼႆႉ ပႃးပၼ်ငႅပ်ႈမၼ်းသမ်ႉ ပေႃးၵႂ်ႇသဵင်ႈမူတ်းဝႃႈၼႆ။ ဢႃးလူဝ်း ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ဢႃးလူဝ်း ဢၢႆႈၵႅၵ်ႉ ဢၢႆႈၸွႆႉ မိူဝ်းႁၵ်းလင်ဝႆႉႁဵတ်းၼႆၼႆႉ မိူဝ်းလႃႈလီႈႁဵတ်းၵႄႇၼႆႉမႃး။ ဢၢႆႈၸွႆႉၵေႃႈ ႁဵတ်းၵႄႇဢမ်ႇႁူႉတူဝ်ဢေႈ။ ဢႃးလူဝ်း ဢီႈသင်ၼႆႉမႃး ၵူမ်ႈ ဢႃးလူဝ်း ၵေႃႈဢမ်ႇႁူႉၸၵ်းမဵဝ်းၸိူင်ႉၼႆၵေႃႈ ဢႃးလူဝ်း ၸဵပ်းၼႃႇယူႇ ဢၢႆႈၼႃႈ ပေႃးလႅင်သိုဝ်ႈမူတ်းလႃႈ ဢၢႆႈၸွႆႉၵေႃႈဝႃႈၼႆ။ ဢႃးလူဝ်း လၵ်ႉယုမ်ႉမူႇၽႂ်ၼႆႉႁေး။ ဢၢႆႈ မႃးတူၺ်းပုၼ်ႉၵမ်းလူး ပုၼ်ႉ မႃးတူၺ်းပုၼ်ႉၵမ်းလူး လၵ်ႉဢဝ်ၽႅၼ်သႂ်ႇဝႆႉၶိုၼ်း။ ၵမ်းၼႆႉ ၵမ်းၵဝ်ၼႆႉၼႃႇ မႂ်းၵႂႃႇပႂ်ႉဝႆႉၵႆၵႆၼႃႇ မႂ်းယႃႇပႂ်ႉဝႆႉၸိူင်ႉၼႆ ဢၢႆႈၸွႆႉၵေႃႈဝႃႈၼႆ။ လႄႈ ဢၢႆႈၵူမ်ႈၵေႃႈ ဢၢႆႈၼႆႉ ႁၵ်းလင်ၵေႃႈ မႂ်းလႆႈၺႃးၵိၼ်ၼမ်ႁေၵေႃႈမႂ်း ဢၢႆႈၵူမ်ႈၵေႃႈဝႃႈၼႆ။ ပီႈသၢဝ်ၼႆႉ တိုၵ်ႉၼင်ႈလဵၼ်ႈၽူင်းယူႇၼိူဝ်လူတ်ႉၶိူင်ႈမၼ်းၼႃႇ။ ဢၢႆႈၸွႆႉမႃး ႁဵတ်းမီးယင်ၶႃႈပီႈ ႁဵတ်းယင်ဝႃႈၼႆၵေႃႈ ၶႂ်ႈပၢပ်ႇငႅပ်ႈပိူၼ်ႈၼႃႇ ပၢပ်ႇမႂ်း ဢႃးလူဝ်း ဢၢႆႈၼႆႉ ၵူၼ်းလဵင်ႉလဵင်ႉ မႂ်းမႃးပၢပ်ႇငႅပ်ႈၵေႃႈယင်ၼႆမႂ်း။ ဢၢႆႈၸွႆႉ လႅၼ်ႈမၢင် လႅၼ်ႈမၢင် လႅၼ်ႈမႃး ၼႂ်းၵူၺ်းယုၵ်ႉယွၵ်ႉၺႃး ဢၢႆႈၵူမ်ႈၸၼ်ၶေႃးသိူဝ်မၼ်းသေ ပၼ်ပီႈသၢဝ်ၼႆႉ ပီႈသၢဝ်ၼႆႉ ဢဝ်ၶိုင်ၵၢၼ်ဢၢႆႈၸွႆႉ ဢၢႆႈၵူမ်ႈသမ်ႉၶူဝ်ၶိုၼ်းယဝ်ႉႁေ ၵမ်းၼႆႉတႄႉ ဢၢႆႈၸွႆႉ ၺႃးၵိၼ်ၶၼ်မၼ်း ၺႃးပီႈသၢဝ်ၼႆႉ ၶိုင်ၵၢၼ်မၼ်း။